မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 5 2020 ၼႆႉၶႃႈၼေႃႈ၊ မႃးၽူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ပီႈၼွင်ႉတႆးႁဝ်းၶႃႈ မႃးတူၺ်းတီႈ ႁူင်းႁဵၼ်းၸၼ်ႉၸွမ် ၼႆႉၼေႃႈ၊ ဝဵင်းၵဵင်းမႂ်ႇ ၸိုင်ႈထႆး ဢၼ်ထႆးၶဝ်ႁွင်ႉဝႃႈ มหาวิทยาลัยเชียงใหม่ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးတူၺ်းၸွမ်းၵၼ် ၼႆႉၶႃႈၼေႃႈ ဝႃႈပဵၼ်ဝႆႉၸိူင်ႉႁိုဝ် ၼႆႉၶႃႈၼေႃႈ။ ႁူင်းႁဵၼ်းၸၼ်ႉၸွမ် ဝဵင်းၵဵင်းမႂ်ႇ ၸိုင်ႈထႆး ၶႅမ်ႉယူႇၶႃႈႁႃႉ ဢမ်ႇၶႅမ်ႉႁႃႉ ၼႆႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ် ၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆ ၼႆႉၶႃႈၼေႃႈ၊ ၼႂ်းႁူင်းႁဵၼ်းၸၼ်ႉၸွမ် ၼႆႉၶႃႈၼေႃႈ၊ ဝဵင်းၵဵင်းမႂ်ႇ ၸိုင်ႈထႆးၶႃႈ ၵေႃႈ ၸပ်းၵၼ်တင်းလွႆသုထဵပ်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၸပ်းတင်းလွႆသုထဵပ်ႈ ၼႆႉၶႃႈၼေႃႈ။ ၵူၺ်းၵႃႈ ၼိူဝ်လွႆသုထဵပ်ႈတႄႉၵေႃႈ ဢမ်ႇႁၼ်လီ ၼႆႉၶႃႈၼေႃႈ၊ ဢမ်ႇၶႂ်ႈႁၼ်လီၶႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆ ၼႆႉၶႃႈၼေႃႈ၊ ၽႃႉမူတ်းမူတ်းဝႆႉ ၼႆႉၶႃႈၼေႃႈ။ ၾူၼ်တႄႉၵေႃႈ တေတူၵ်းယူႇႁႃႉ ၼႆႉၶႃႈၼေႃႈ၊ ဢမ်ႇတူၵ်းႁႃႉ ဢၼ်ဝႃႈၼၼ်ႉၵေႃႈ လၢမ်းၶၢတ်ႈယၢပ်ႇဝႆႉတႄႉ ၼႆႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၾူၼ်ၵေႃႈ ဢမ်ႇၶႂ်ႈတူၵ်း ၼႆႉၶႃႈၼေႃႈ။ ဢေႃႈၶႃႈ ႁိုင်ယဝ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ ႁၼ်ယူႇယၢမ်းလဵဝ်ၼႆႉၵေႃႈ ပဵၼ်ဝႆႉႁူင်းႁဵၼ်းၸၼ်ႉၸွမ် ၼႆႉၶႃႈၼေႃႈ၊ ဝဵင်းၵဵင်းမႂ်ႇ ၸိုင်ႈထႆး ၼႆႉၶႃႈၼေႃႈ။ ၵေႃႈ တူၼ်ႈမႆႉၼမ်တႄႉတႄႉ ၼႆႉၼေႃႈ၊ ဢၼ်ပီႈၼွင်ႉၶႃႈ ႁၼ်ယူႇယၢမ်းလဵဝ် ၼႆႉၼေႃႈ၊ ဝႃႈတေပဵၼ်တူၼ်ႈမႆႉၵေႃႈလီ လူတ်ႉၵေႃႈ လူတ်ႉၵႃးၵေႃႈမီးယူႇ ၼႆႉၼေႃႈ၊ ၵူၺ်းၵႃႈ ဢမ်ႇပေႃးၼမ် ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၽွင်းယၢမ်း ၶူဝ်ႇဝိတ်ႉ 2019 ၼႆႉၼေႃႈ၊ ၵေႃႈ ပိူၼ်ႈဢမ်ႇမႃးၵၼ် ၼႆႉၼေႃႈ။ မိူၼ်ၸိူင်ႉဝႃႈ လုၵ်ႈႁဵၼ်းၵေႃႈ ဢမ်ႇမႃးႁဵၼ်းမႃးသွၼ်ၵၼ် ၼႆႉၼေႃႈ၊ ၵိုတ်းတိုဝ်ႉဝႆႉယဝ်ႉ မိူဝ်ႈလဵဝ် ၼႆႉၼေႃႈ၊ ဢမ်ႇပႆႇမီးၵၢၼ်ႁဵၼ်းၵၢၼ်သွၼ်သင် ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၵေႃႈ ပဵၼ်ဝႆႉၽွင်းယၢမ်း ၶူဝ်ႇဝိတ်ႉ 19 ၼႆႉၼေႃႈ၊ ဢမ်ႇပႆႇႁၢႆ ၼႆႉၼေႃႈ၊ တိုၵ်ႉမီးဝႆႉယူႇ ၼႆႉၼေႃႈ။ ၼိုင်ႈဝၼ်းၵေႃႈ မီးၵူၼ်းတိတ်းၸပ်းယူႇ မၢင်ဝၼ်းၼိုင်ႈၵေႃႉသွင်ၵေႃႉ ၼႆႉၼေႃႈ၊ မၢင်ဝၼ်းၵေႃႈ ဢမ်ႇမီးႁဵတ်းၵေႃႉၵေႃႈ တိုၵ်ႉမီးယူႇ ၼႆႉၼေႃႈ။ ၵူၺ်းၵႃႈ ဢမ်ႇပႆႇႁၢႆ 100% ၼႆႉၼေႃႈ၊ ၼႂ်းမိူင်းၸိုင်ႈထႆးႁႃႉ ၵေႃႈမီးယူႇဢိတ်းဢွတ်း ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁူင်းႁဵၼ်းၸၼ်ႉၸွမ် ၼႆႉၼေႃႈ ၵေႃႈဢမ်ႇပႆႇပိုတ်ႇ ၼႆႉၼေႃႈ၊ တိုၵ်ႉပိတ်းဝႆႉယူႇ ၼႆႉၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ယူႇယၢမ်းလဵဝ်ၼႆႉၵေႃႈ တေပဵၼ်လင်ၶႃး ၼႆႉၼေႃႈ၊ လင်ၶႃးၶွင်ႁူင်းႁဵၼ်းၸၼ်ႉၸွမ် ၼႆႉၼေႃႈ၊ มหาวิทยาลัยเชียงใหม่ ၼႆႉၼေႃႈ၊ ၵေႃႈပဵၼ်ၽႅင်သူဝ်းလႃႇသႄး ၼႆႉၼေႃႈ၊ ၵေႃႈပိူၼ်ႈဢဝ်ဝႆႉပဵၼ်ၾႆးသမ်လွင်း ၼႆႉၼေႃႈ၊ ၶၢဝ်းယၢမ်းၾႆးၾႃႉလပ်း ၼႆႉၼေႃႈ၊ ၵေႃႈတေမီးၾႆးၾႃႉၸႂ်ႉယူႇ ၼႆႉၼေႃႈ၊ ၵေႃႈတေဢမ်ႇလႆႈမႆႈၸႂ် ၼႆႉၼေႃႈ။ သင်ဝႃႈဢမ်ႇမီးၾႆးသမ်လွင်း ၼႆႉၼေႃႈ၊ ၶၢဝ်းယၢမ်းၾႆးၾႃႉလပ်း ၼႆႉၼေႃႈ၊ ႁဝ်းၶႃႈၵေႃႈ တေဢမ်ႇမီးၾႆးၾႃႉၸႂ်ႉၵၼ် ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈတေလႆႈႁၼ် ၸွမ်းႁေႃၽၵ်းၵေႃႈလီ ၸွမ်းဝၢၼ်ႈၸွမ်းႁိူၼ်းၵေႃႈယဝ်ႉ ၼႆႉၼေႃႈ၊ ၵေႃႈဢမ်ႇမီးၽႅင်သူဝ်းလႃႇသႄး ဢမ်ႇမီးၾႆးၾႃႉသမ်လွင်း ၼႆႉၼေႃႈ၊ ၶၢဝ်းယၢမ်းၾႆးၾႃႉလပ်းၼႆႉၵေႃႈ တေဢမ်ႇမီးၽိုၼ်းမီးၾႆးၸႂ်ႉ ၼႆႉၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ ႁၼ်ယူႇယၢမ်းလဵဝ်ၼႆႉၵေႃႈ ပဵၼ်ႁေႃၼႃႇလီႇၵႃႇ ၼႆႉၼေႃႈ၊ ႁေႃၼႃႇလီႇၵႃႇ တီႈၼႂ်းႁူင်းႁဵၼ်းၸၼ်ႉၸွမ် ၼႆႉၼေႃႈ၊ มหาวิทยาลัยเชียงใหม่ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁေႃၼႃႇလီႇၵႃႇ ၼႆႉၼေႃႈ။ ဢေႃႈၶႃႈ ႁေႃၼႃႇလီႇၵႃႇ တီႈၼႂ်း မေႃးသေႃး ၼႆႉၼေႃႈ၊ ဢၼ်ၼႆႉၵေႃႈ ၶိုၵ်ႉၶႅမ်ႉတႄႉ ၼႆႉၼေႃႈ။ ၵေႃႈ ၵႂႃႇမႃးမႃး လၢႆမူင်းလၢႆယၢမ်းၼႆႉၵေႃႈ တူၺ်းလႆႈၶႃႈ။ ဢမ်ႇလူဝ်ႇ ဢမ်ႇမီးၼႃႇလီႇၵႃႇၼႆႉၵေႃႈ တေႁူႉၶၢဝ်းယၢမ်း ၼႆႉၼေႃႈ။ ၵွပ်ႈဝႃႈ ပဵၼ်ႁေႃၼႃႇလီႇၵႃႇ ၼႆႉၼေႃႈ။ ၵီႇမူင်းၵီႇယၢမ်း ႁဝ်းၶႃႈ ၵႂႃႇႁဵတ်းၵၢၼ်ၵေႃႈလီ လိူၵ်ႈၵၢၼ်လိူၵ်ႈငၢၼ်းမႃးယဝ်ႉၵေႃႈယဝ်ႉ ၼႆႉၼေႃႈ၊ ၵေႃႈတေလႆႈႁူႉၶၢဝ်းယၢမ်း ၼႆႉၼေႃႈ ဝႃႈ လၢႆမူင်းလၢႆယၢမ်းယဝ်ႉ ၼႆႉၼေႃႈ။ ဢၼ်ၼႆႉၵေႃႈ ၶိုၵ်ႉၶႅမ်ႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ဢဝ်လွင်ႈတၢင်း ႁူင်းႁဵၼ်းၸၼ်ႉၸွမ်ၼႆႉၼေႃႈ ဝဵင်းၵဵင်းမႂ်ႇ ၸိုင်ႈထႆး မႃးလၢတ်ႈၼႄၼႆႉ ပီႈၼွင်ႉတႆးႁဝ်းၶႃႈ ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။